You are listening to Shan Woman Podcast. ၶပ်ႉၶိုင်လူၺ်ႈ သုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင်ၶႃႈ ၵေႃႈယိၼ်းလီႁပ်ႉတွၼ်ႈ ၶဝ်ႈမႃးထွမ်ႇ Shan Woman Podcast ႁဝ်းၶႃႈၶႃႈဢေႃႈ။ မိူဝ်ႈၼႆႉၵေႃႈ ယူႇၸွမ်းႁဝ်းၶႃႈသွင်ၵေႃႉၶႃႈ ၵွင်တိပ်ႉၵႅဝ်ႈၶႃႈ။ ၶႃႈ ၶမ်းမၢႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထူၼ်ႈႁႅၵ်ႈ တီႈႁဝ်းၶႃႈ မႃးဢွၵ်ႇသဵင်ၼႂ်း ပွတ်ႉၶႅတ်ႉ ၼႆလႄႈ တွၼ်ႈတႃႇတွၼ်ႈၼိုင်ႈၼႆႉတႄႉၵေႃႈ ႁဝ်းၶႃႈတေမႃးသိုပ်ႇမိုတ်ႈၼႄ ပွတ်ႉၶႅတ်ႉ ၶျႅၼ်ႇၼႄႇ ၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမီးယိူင်းဢၢၼ်း ဢၼ်တီႈႁဝ်းၶႃႈလႆႈၶပ်းၶိုင်ၸတ်းလၢႆးၵၢၼ်ၼႆႉ ႁူမ်ႈပႃး ၼိူဝ်ႉႁႃႁူဝ်ၶေႃႈ ႁုပ်ႈႁုပ်ႈမၼ်းၶႃႈၼေႃႈ ဢၼ်တီႈႁဝ်းၶႃႈတေမႃးလၢတ်ႈၼႄၵူႈၵေႃႉထွမ်ႇၼႂ်းတွၼ်ႈဢၼ်ၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမီး ၼႂ်းတွၼ်ႈ တႃႇမိူဝ်းၼႃႈ ၸိူဝ်းၼႆႉပႃးၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇတေလၢတ်ႈလွင်ႈတီႈမႃး ၼၼ်ႉ လွင်ႈပဵၼ်မႃးၶွင် ပွတ်ႉၶႅတ်ႉ ၶျႅၼ်ႇၼႄႇ Shan Woman Podcast ၼႆႉၼႆၶႃႈ ၵေႃႈၶႂ်ႈၵပ်းသိုပ်ႇမိုတ်ႈပၼ်ပႃး လွင်ႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး ဢိတ်းဢွတ်းၼႆၶႃႈၼေႃႈ။ ၵေႃႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးၼႆႉတႄႉၵေႃႈ တေပဵၼ်ၸုမ်းၼၢင်းယိင်းတႆးၸုမ်းၼိုင်ႈၼႆၶႃႈၼေႃႈ။ တႄႇတင်ႈမႃးမိူဝ်ႈပီ 1999 ဝၼ်းထီႉ 28 လိူၼ်မၢတ်ႉၶျ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 24 ပီၼႆၶႃႈ။ ပေႃးဝၼ်းထီႉ 28 လိူၼ်မၢတ်ႉၶျ် ပီၼႆႉၶႃႈၼေႃႈ ပီ 2024 ၼႆႉၼႆတႄႉၵေႃႈ လႆႈဝႃႈမုၵ်ႉၸုမ်းယူႇႁဵတ်းသၢင်ႈၵၢၼ်မႃး ၶွပ်ႈတဵမ် 25 ပီယဝ်ႉၼႆၶႃႈၼေႃႈ။ ၼႂ်းတူင်ႇဝူင်းၵူၼ်းတႆး ၼႂ်းမိူင်းႁူမ်ႈတုမ်မိူင်းမၢၼ်ႈလႄႈမိူင်းတႆး ၼၼ်ႉၵေႃႈ ၸွမ်းလႅၼ်လိၼ်တႆးထႆးၼႆႉတႄႉၵေႃႈ တေႁူႉၸၵ်းမိုတ်ႈႁူဝႆႉဝႃႈ ၸုမ်းသွၼ်းၼႆၶႃႈၼေႃႈ။ မိူၼ်ၼင်ႇဝႃႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်းၶႃႈၼႆႉ မီးၸိုဝ်ႈၽၢႆႇတၢင်းဢင်းၵိတ်ႉဝႃႈ Shan Women Action Network ၼႆၶႃႈၼေႃႈ။ တူဝ်ယေႃႈမၼ်းၵေႃႈတေပဵၼ် SWAN ၼႆၶႃႈၼေႃႈ။ ဢွၵ်ႇသဵင်ဝႃႈ သွၼ်း ၼႆလႄႈ ၵမ်ႈၼမ်တႄႉၵေႃႈ တေႁူႉၸၵ်းၸိုဝ်ႈဝႃႈ ၸုမ်းသွၼ်း ၼႆၶႃႈဢေႃႈ။ ၵေႃႈၸဵမ်မိူဝ်ႈမုၵ်ႉၸုမ်းတႄႇတင်ႈမႃးသေၵေႃႈ ႁဵတ်းၵၢၼ်တႃႇတူင်ႇဝူင်းၵူၼ်းလႄႈ တႃႇၼၢင်းယိင်းမႃးၼႆၵေႃႈ မီးပိူင်ၵၢၼ်ယူႇသၢမ်ဢၼ်ၼႆၶႃႈၼေႃႈ။ မိူၼ်ၼင်ႇပိူင်ၵၢၼ်ပၢႆးပိင်ႇၺႃႇၶႃႈ၊ ပိူင်ၵၢၼ်ပူၵ်းပွင်ၼမ်ႉၵတ်ႉၼၢင်းယိင်းလႄႈ ပိူင်ၵၢၼ်ၽဝၼၢင်းယိင်းယူႇလီမူၼ်ႈသိူဝ်းၼႆၶႃႈၼေႃႈ။ ထႅင်ႈၽၢႆႇထႅင်ႈတၢင်းၼိုင်ႈၵေႃႈ မီးပႃးႁွင်ႈၵၢၼ်ဢၼ်ၼိုင်ႈၼႆၶႃႈၼေႃႈ၊ ႁွင်ႈၵၢၼ်ၵဵပ်းႁွမ်လႄႈ ပိုၼ်ၽႄႈၶေႃႈမုၼ်းၼႆၶႃႈ။ သင်ၶႂ်ႈႁူႉ ႁဵၼ်းႁူႉ ၶေႃႈမုၼ်းၵဵဝ်ႇၵပ်းလွင်ႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်းၶႃႈ လိုၵ်ႉလိုၵ်ႉ ႁူဝ်ယွႆႈမၼ်းၼႆတႄႉၵေႃႈ ႁႂ်ႈၵႂႃႇတူၺ်းလႆႈတီႈဝႅပ်ႉသၢႆႉ မုၵ်ႉၸုမ်းႁဝ်းၶႃႈၼႆၶႃႈၼေႃႈ www.shanwomen.org ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႂ်ႈတိတ်းတၢမ်းၶၢဝ်ႇသၢၼ် ၶေႃႈမုၼ်းဢၼ်တီႈႁဝ်းၶႃႈပိုၼ်ၽႄႈၼႆၵေႃႈ တိတ်းတၢမ်းလႆႈတီႈသူဝ်ႇသျႄႇမီႇတီႇယႃႇ မုၵ်ႉၸုမ်းႁဝ်းၶႃႈလႆႈပႃးၼႆၶႃႈၼေႃႈ။ မိူၼ်ၼင်ႇ Facebook, Instagram လႄႈ Twitter ၶဝ်ၸိူဝ်းၼႆႉၼႆၶႃႈၼေႃႈ။ လိင်ႉၶွင်သူဝ်ႇသျႄႇမီႇတီႇယႃႇ မုၵ်ႉၸုမ်းႁဝ်းၶႃႈၼႆၵေႃႈ ႁဝ်းၶႃႈတေပၼ်ဝႆႉတႂ်ႈ တီႇသၶရိပ်ႉသျိၼ်း ၶွင် ပွတ်ႉၶႅတ်ႉ ၶျႅၼ်ႇၼႄႇ ႁဝ်းၶႃႈၼႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းတီႈမႃး Shan Women Podcast Channel ၼႆၶႃႈၼေႃႈ။ ၵေႃႈယူႇတီႈႁွင်ႈၵၢၼ်ၵဵပ်းႁွမ်လႄႈ ပိုၼ်ၽႄႈၶေႃႈမုၼ်း ၸုမ်းသွၼ်းႁဝ်းၶႃႈသေလႄႈ တႄႇဢွၵ်ႇသဵင်ဢွမ်လူမ်းမႃးတီႈ ရေႇတီႇယူဝ်ႇ ႁူင်းပွႆႇသဵင် မႅပ်ႉရေႇတီႇယူဝ်ႇ မႃးၸဵမ်မိူဝ်ႈပီ 2009 ပေႃးယဝ်ႉၵေႃႈ ဢိၵ်ႇတင်း ဢွၵ်ႇသဵင်ဢွမ်လူမ်းတီႈ ရေႇတီႇယူဝ်ႇ ႁူင်းပွႆႇသဵင် Shan News Radio ၶႃႈၼေႃႈ။ ၵေႃႈမိူဝ်ႈပီ 2014 ၼႆၶႃႈ။ ၸိုဝ်ႈလၢႆးၵၢၼ်ႁဝ်းၶႃႈတႄႉၵေႃႈ တေႁွင်ႉဝႃႈ ႁႅင်းၸႂ်ယိင်းၼႆၶႃႈၼေႃႈ။ ပေႃးတၢင်းဢင်းၵိတ်ႉတႄႉၵေႃႈ တေႁွင်ႉဝႃႈ Girls Power ၼႆၶႃႈ။ ႁဝ်းၶႃႈၸတ်းလၢႆးၵၢၼ်ဝႆႉတီႈ မႅပ်ႉရေႇတီႇယူဝ်ႇ လႄႈတင်း Shan News Radio ၵူႈဝၼ်းသုၵ်း ၶၢဝ်းယၢမ်း 4 မူင်း ထိုင် 5 မူင်း ႁူဝ်ၶမ်ႈ မိူင်းထႆးၼႆၶႃႈဢေႃႈ။ ၵေႃႈႁပ်ႉထွမ်ႇလႆႈတီႈတၢင်း Facebook Live ၼိူဝ် Facebook Page ၶွင်ၸုမ်းႁဝ်းၶႃႈၶႃႈၼေႃႈ။ ၵေႃႈတေပဵၼ် swan.shanwomen လႄႈတင်းတီႈ မႅပ်ႉရေႇတီႇယူဝ်ႇ တႄႉၵေႃႈတေႁပ်ႉထွမ်ႇလႆႈၼိူဝ်ဢွၼ်ႇလၢႆး Facebook Live ယဝ်ႉၵေႃႈတၢင်းဝႅပ်ႉသၢႆႉၶႃႈၼေႃႈ။ ၵေႃႈတေပဵၼ် mapradio.org ၶႃႈၼေႃႈ။ ယဝ်ႉၵေႃႈႁပ်ႉထွမ်ႇပႃးလႆႈ ရေႇတီႇယူဝ်ႇၶႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၼႂ်းၵဵင်းမႆႇၼႆၶႃႈဢေႃႈ။ တီႈ Shan News တႄႉၵေႃႈ ႁပ်ႉထွမ်ႇလႆႈတၢင်း Facebook Live မိူၼ်ၵၼ်ၼႆၶႃႈ။ ၵေႃႈတေပဵၼ် Shan News ၼႆၶႃႈၼေႃႈ။ တၢင်းဝႅပ်ႉသၢႆႉ ဢိၵ်ႇတင်းတၢင်းဝႅပ်ႉသၢႆႉၼႆၶႃႈ ၵေႃႈတေပဵၼ် radio.shannews.org ၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁပ်ႉထွမ်ႇပႃးလႆႈတီႈတၢင်း ပွတ်ႉၶႅတ်ႉ ၶျႅၼ်ႇၼႄႇ ၶွင် Shan News ၶႃႈ။ ႁူဝ်ၶေႃႈဢၼ်တီႈႁဝ်းၶႃႈတေပိုၼ်ၽႄႈပၼ်တႄႉၵေႃႈ တႃႇပၼ်တၢင်းႁူႉလွင်ႈပၢႆးယူႇလီမႄႈလႄႈလုၵ်ႈဢွၼ်ႇ ယဝ်ႉၵေႃႈလွင်ႈတၢင်းႁူႉသိုပ်ႇၸိူဝ်ႉသၢႆၽၼ်း လွင်ႈပၢႆးပိင်ႇၺႃႇ လွင်ႈသုၼ်ႇလႆႈသုၼ်ႇပဵၼ် လွင်ႈႁဵတ်းႁၢႆႉၸႃႉ လွင်ႈငဝ်းလၢႆး ဢၼ်ပဵၼ်ယူႇၼႂ်းမိူင်းတႆးလႄႈမိူင်းထႆးၶႃႈၼေႃႈ။ ဢိၵ်ႇတင်းတၢင်းႁူႉၵႅမ်တူဝ်တၢင်ႇၸိူဝ်ႉ ၸိူဝ်းၼႆႉပႃးၼႆၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ်တီႈမႃးၶွင် ပွတ်ႉၶႅတ်ႉ ၶျႅၼ်ႇၼႄႇ Shan Women Podcast ႁဝ်းၶႃႈၼႆၶႃႈ။ ၵွပ်ႈၵၢပ်ႈဝၢၼ်ႈပၢၼ်မိူင်းၶိုၼ်ႈယႂ်ႇမႃးၽွင်ႈယဝ်ႉၼႆလႄႈ ႁဝ်းၶႃႈၵေႃႈႁၼ်လႆႈဝႃႈ တူင်ႇဝူင်းၵူၼ်းၼႂ်းမိူင်းတႆးလႄႈၵူၼ်းၼုမ်ႇၶႃႈၼေႃႈ ၼၢင်းယိင်းတႆးႁဝ်းၶႃႈၸိူဝ်းၼႆႉၼႆၵေႃႈ ၶဝ်ႈထိုင်လႆႈမႃး ဢိၼ်ႇထႃႇၼႅတ်ႉၼမ်မႃးၸိူဝ်းၼႆႉၼႆလႄႈ ႁဝ်းၶႃႈၵေႃႈ တႃႇပၼ်တၢင်းႁူႉၶဝ်ႈထိုင်ၵူၼ်းၼုမ်ႇလႆႈလီလိူဝ်သေၼႆႉၼႆ ပွတ်ႉၶႅတ်ႉ ၶျႅၼ်ႇၼႄႇၵေႃႈ ပဵၼ်ပိုၼ်ႉတီႈဢၼ်လီ ႁႂ်ႈႁဝ်းၵေႃႈ တေယိုၼ်းယၢဝ်းၶၢဝ်းႁိုင်ၼႆသေလႄႈ ႁဝ်းၶႃႈၵေႃႈၸင်ႇလႆႈမႃးဢွၵ်ႇသဵင်တီႈ ပွတ်ႉၶႅတ်ႉ ၼႆႉၼႆၶႃႈ။ ဢေႃႈၶႃႈၼေႃႈ ၵေႃႈမိူၼ်ၼင်ႇတီႈ ၵွင်တိပ်ႉၵႅဝ်ႈ လၢတ်ႈၵႂႃႇမိူဝ်ႈၶႆႈၶႃႈၼေႃႈ။ ပေႃးမႃးတူၺ်းတီႈၼႂ်းလၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈၼႆတႄႉၵေႃႈ တေမီးၶေႃႈမုၼ်း ၵဵဝ်ႇလူၺ်ႈလွင်ႈပၢႆးယူႇလီမႄႈလဵၵ်ႈဢွၼ်ႇ ၵဵဝ်ႇလူၺ်ႈပိုၼ်း ပၢႆးႁူႉလွင်ႈသိုပ်ႇၸိူဝ်ႉသၢႆၽၼ်းၵေႃႈလီ ပၢႆးပိင်ႇၺႃႇႁႃႉ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၸိူဝ်းၼႆႉၵေႃႈပႃးၼႆၶႃႈၼေႃႈ။ ပေႃးမႃးတူၺ်းၼႂ်းတွၼ်ႈ Shan Women Podcast ႁဝ်းၶႃႈၼႆႉၼႆတႄႉ ႁဝ်းၶႃႈၵေႃႈမီးယိူင်းဢၢၼ်း တေၶႂ်ႈမႃးပၼ်ၶေႃႈမုၼ်းၶႃႈၼေႃႈ ၵဵဝ်ႇလူၺ်ႈလွင်ႈပိူင်ၵူၼ်းၸၢႆးပဵၼ်ယႂ်ႇ ၼၼ်ႉၵေႃႈ ပိူင်ၵူၼ်းၸၢႆးပဵၼ်ယႂ်ႇၼႆႉ မီးလွင်ႈတုမ်ႉတိူဝ်ႉၼိူဝ် လွင်ႈၽဵင်ႇပဵင်းၼႂ်းၵႄႈယိင်းၸၢႆးၸိူင်ႉႁိုဝ်ၼႆၶႃႈၼေႃႈ။ ႁူမ်ႈပႃးၶေႃႈမုၼ်းၵဵဝ်ႇလူၺ်ႈ ငဝ်ႈႁၢၵ်ႈလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းလႄႈ လွၵ်းလၢႆးပိူင်ၵၢၼ်ၶႃႈၼေႃႈ ၸိူဝ်းဢၼ်တီႈၸုမ်းတူင်ႉၼိုင်လွင်ႈ feminism ၶဝ် ၸုမ်း feminist ၶဝ်ၶႃႈၼေႃႈ ၸႂ်ႉတိုဝ်းတႃႇၵိုတ်းယိုတ်းလွင်ႈႁဵတ်းႁၢႆႉၸႃႉလႄႈ လွင်ႈၽဵင်ႇပဵင်းၼႂ်းတူင်ႇဝူင်းၸိူင်ႉႁိုဝ်ၼႆ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵေႃႈတေပဵၼ်ၶေႃႈမုၼ်းႁုပ်ႈႁုပ်ႈၸိူဝ်းၼႆႉၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈၶႂ်ႈမႃးတင်းယၢဝ်းယဝ်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ ၵူႈၵေႃႉတေမိုတ်ႈၵိုဝ်း Shan Women Podcast ႁဝ်းမႃးယဝ်ႉၵမ်ႈၽွင်ႈၼႆၶႃႈၼေႃႈ။ ဢမ်ႇၼမ်ၵေႃႈဢေႇၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းတိတ်းတၢမ်း Podcast Channel Shan Women Podcast ႁဝ်းၶႃႈဝႆႉၼႆၶႃႈၼေႃႈ။ ၵေႃႈဝူင်ႈၼႃႈမႃး ႁဝ်းၶႃႈၵေႃႈတေၶိုၼ်းမႃးထူပ်းၵၼ်ထႅင်ႈတီႈႁွင်ႈ Podcast Shan Women Podcast ၼႆႉထႅင်ႈၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။